ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ထွမ်ႇငိၼ်း လွင်ႈတြႃးတၢင်းဢၼ်သင်ႇသွၼ်သုင်းမႃႉႁဝ်းၶႃႈ ဢၼ်မီးဝႆႉၵႃႈၼႂ်း ပပ်ႉတြႃးထမ်ႇမၵျၢမ်းၼဵၵ်ႈ ဢၼ်သင်ႇသွၼ် လွင်ႈတေႃႇလွင်ႈလွင်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ လွင်ႈတေႃႇလွင်း တေႃႇလွင်း ဝႃႈပွင်ႇသင်။ တေႃႇလွင်းဢၼ်ဝႃႈၼၼ်ႉ ၶႂ်ႈဝႃႈ တၢင်းဢၼ်ဢဝ်ငိုၼ်းၶမ်း ဢုၵ်ႉၸႃႇၶွင်ၶူဝ်းသေလႄႈ တေႃႇပိူၼ်ႈ လွင်းပိူၼ်ႈတၢင်ႇၵေႃႉ မေႃပႄႉ ဢမ်ႇၼၼ် မေႃသုမ်း မိူၼ်ၸိူင်ႉၼင်ႇ တေႃႇၽၢႆႉ ႁဵတ်းသင်သမ်ႉတေႃႇလွင်း။ ၼိုင်ႈ ၶႂ်ႈလႆႈၶွင်ပိူၼ်ႈ၊ သွင် ၶႂ်ႈလႆႈဝႆးဝႆး၊ သၢမ် ဢမ်ႇၶႂ်ႈၶၢမ်ႇယၢပ်ႇလႄႈ ၶႂ်ႈလႆႈ၊ သီႇ ၸႂ်လေႃးၽႃႉ၊ ႁႃႈ ဝႃႇသၼႃႇၸပ်းၸွႆး။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ၵူၼ်းၸင်ႇလႆႈတေႃႇလွင်း။ တေႃႇလွင်းၼႆႉ လီဢမ်ႇလီ။ မၢင်ၵေႃႉတေဝႃႈလီ၊ ႁဵတ်းသင်သမ်ႉဝႃႈလီ၊ မၼ်းမေႃလႆႈငၢႆႈငၢႆႈ လႆႈဝႆးဝႆး ၵွပ်ႈၼႆ ၶဝ်ၸင်ႇဝႃႈလီ။ မၢင်ၵေႃႉတေဝႃႈ ဢမ်ႇလီ၊ ႁဵတ်းသင်သမ်ႉဢမ်ႇလီ။ ၼႆႉပဵၼ် ဢၵျၢင်ႉၸရိတ်ႉတ ဢၼ်ဢမ်ႇလီ၊ ပဵၼ်ဢပျတ်ႈ၊ ပဵၼ်တၢင်းဢၼ်ၵူၼ်းၸပ်းၸွႆး၊ ပဵၼ်တၢင်းသုမ်း။ တေႃႇၽၢႆႉလႄႈ ပဵၼ်သထေးၼၼ်ႉ ဢမ်ႇမီး။ ၵူၼ်းတေႃႇလွင်း တေႃႇၽၢႆႉ ၵၼ်ၼမ် သုမ်းလႄႈ ပဵၼ်ၵူၼ်းၽၢၼ် တုၵ်ႉၶ တင်းႁိူၼ်းတင်းယေး။ ၵွပ်ႈၼႆလႄႈ တေႃႇလွင်းၼႆႉ ဢမ်ႇလီ။ ၼႂ်းၵျၢမ်းတြႃးၽြႃးၸဝ်ႈယေႇသု ၼႂ်းသမ်ႇမႃႇၵျၢမ်းလိၵ်ႈ လၢတ်ႈဝႆႉၸိူင်ႉႁိုဝ်။ ၵႃႈၼႂ်းတိမေႃးသေႇ ၽိုၼ်ပထမ လိၵ်ႈဢေႃးဝႃႇတ ၽိုၼ်ပထမ မၢႆ 6 ၶေႃႈ 9 တေႃႇ 10 ၼၼ်ႉ မီးဝႆႉဝႃႈ ၶဝ်ၸိူဝ်းဢၼ်မီးဢလူဝ်ႇ ၶႂ်ႈမၢၵ်ႈၶႂ်ႈမီးၼၼ်ႉ ၸၢင်ႈတူၵ်းၸၢင်ႈႁွတ်ႈ ၵႃႈၼႂ်းတၢင်းဢၼ်ဢပျတ်ႈ ၸူဝ်းၵႂႃႇၸူဝ်းပႆ၊ တၢင်းဢၼ်ၶမ်ၼႂ်းတူင်ႇႁဵဝ်ႉ၊ တၢင်းဢၼ်ၸႂ်ၸပ်းၸႂ်ၸွႆး ဢၼ်မိူၵ်ႈဢၼ်လူႉလႅဝ် ၼမ်ၼႃႇၸိူဝ်းၼၼ်ႉဢေႃႈ။ လွင်ႈတၢင်းၸိူဝ်ႉၼင်ႇၼၼ်ၼၼ်ႉ ၸၢင်ႈဢဝ်ၵူၼ်းတင်းလၢႆ တူၵ်းၸူမ်ၵႃႈၼႂ်းတၢင်းဢၼ်ဢမ်ႇမီးဢၵျူဝ်း တၢင်းဢၼ်လူႉလႅဝ်ၸိူဝ်းၼၼ်ႉဢေႃႈ။ လွင်ႈမၼ်းၸမ်ႉ တၢင်းဢၼ်ၸႂ်ၸပ်းၸႂ်ၸွႆးငိုၼ်းၼၼ်ႉ ပဵၼ်မူႉသႃႇငဝ်ႈႁၢၵ်ႈ ၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်း တင်းသဵင်ႈတင်းလူင်ဢေႃႈ။ ၵူၼ်းၵမ်ႈၽွင်ႈ ပိူဝ်ႈဢၼ်လႆႈၸပ်းၸွႆးၸိူဝ်ႉၼင်ႇၼၼ်လႄႈ ပိူင်သဵၼ်ႈတၢင်းတြႃး တၢင်းဢၼ်ယုမ်ႇမၢတ်ႈၼၼ်ႉၵႂႃႇသေ ဢဝ်ဝေႇတၼႃႇ တၢင်းဢၼ်မႆႈၸႂ် ယၢပ်ႇၸႂ်ၼမ်ၼႃႇၼၼ်ႉ သိုပ်ႇတႅင်းတူဝ်ၸဝ်ႈၵဝ်ႇလႄႈ ႁႂ်ႈလူင်ႉႁႂ်ႈပွင်ႇယဝ်ႉ ဝႃႈၼႆၶႃႈ။ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉၶႃႈၼေႃႈ။ တၢင်းဢၼ်ၸႂ်ၸပ်းၸႂ်ၸွႆး ၶႂ်ႈလႆႈငိုၼ်းၶမ်းၶူဝ်းၶွင် ဢုၵ်ႉၸႃႇပိတ်ႉၸီးပိူၼ်ႈ ၶႂ်ႈလႆႈလၢႆလၢႆ ၶႂ်ႈလႆႈငၢႆႈငၢႆႈ ၶႂ်ႈမၢၵ်ႈမီးလီပဵၼ် ၶၼ်ၶၼ်ၽႂ်းၽႂ်း ဢမ်ႇၶႂ်ႈယၢပ်ႇၶႂ်ႈၽိုတ်ႇ ၶႂ်ႈႁဵတ်းၵၢၼ်ငၢၼ်းသင်လႄႈ ၵႂႃႇတေႃႇၵႂႃႇလွင်းၼၼ်ႉၸိုင် တူၵ်းႁွတ်ႈတူၵ်းထိုင်ၵႃႈၼႂ်း ဝူတ်ႈဢပျတ်ႈ တၢင်းဢၼ်ဢမ်ႇလီဢမ်ႇငၢမ်း တၢင်းဢၼ်လုဢၼ်သုမ်း သုမ်းယဝ်ႉ ငိုၼ်းၶမ်းဢုၵ်ႉၸႃႇပိတ်ႉၸီးၶွင်ၶူဝ်းဝႃႈၼႆ ၵေႃႉလဵဝ်တုၵ်ႉၶၵူၺ်းဢမ်ႇၵႃး ၵူၼ်းႁိူၼ်းၵူၼ်းယေးၼႆၵေႃႈတုၵ်ႉၶ ဢမ်ႇမီးငိုၼ်းတွင်းတႃႇတေသိုဝ်ႉတေၵိၼ် ၶူဝ်းလူင်တၢင်းမႂ်ႇယင်းဢမ်ႇမီး မၢင်ၵေႃႉတေႃႇလွင်းတေႃႇထွင်ႇဢၸၢၼ်ႈပေႃး လႆႈၶၢႆပႅတ်ႈ လႆႈၵႂႃႇပွင်ႇပႅတ်ႈၸိူဝ်းၼႆႉ ငိုၼ်းၶမ်းၶွင်ၶူဝ်းႁိူၼ်းယေး ပေႃးဢမ်ႇမီးတုၵ်ႉၶၶၢၼ်ၸႂ် ပေႃးမီးမေးမီးလုၵ်ႈ ယိင်ႈၶႅၼ်းယၢပ်ႇ မေးလုၵ်ႈ ပေႃးဢမ်ႇမီးသင်ၵိၼ် တုၵ်ႉၶၶၢၼ်ၸႂ် ၵွပ်ႈပိူဝ်ႈၵေႃႉဢၼ်ပဵၼ်ၽူဝ် တေႃႇလွင်း သုမ်းပႅတ်ႈမူတ်း။ လွင်ႈတၢင်းဢၼ်တေႃႇလွင်းၼႆႉ မၼ်းဢမ်ႇလီ ဢမ်ႇလီပုၼ်ႈၸဝ်ႈၵဝ်ႇၵူၺ်းဢမ်ႇၵႃး ဢမ်ႇလီပုၼ်ႈၽႂ်သေၵေႃႉ။ ၵေႃႉတေႃႇလွင်း ပႄႉပိူၼ်ႈမႃးယဝ်ႉၼႆၵေႃႈ မီးၵေႃႉဢၼ်သုမ်း ဢမ်ႇၸႂ်ႈၶႃႈႁိုဝ်။ ၵေႃႉဢၼ်သုမ်းၼၼ်ႉၵေႃႈ ၸွင်ႇမၼ်းတေပျေႃႇၶႃႈၼႄႇ။ ၵွပ်ႈပိူဝ်ႈၵေႃႉသုမ်းၼၼ်ႉ မၼ်းတေတုၵ်ႉၶ။ ႁဝ်းပႄႉမႃးၼႆၵေႃႈ ပိူၼ်ႈသုမ်း ပိူၼ်ႈတုၵ်ႉၶ။ ပိူၼ်ႈပႄႉႁဝ်းၼႆၵေႃႈ ႁဝ်းသုမ်း ႁဝ်းသမ်ႉတေတုၵ်ႉၶ။ ၵွပ်ႈၼႆ တေႃႇလွင်းၼႆႉဢမ်ႇလီ။ ယႃႇပေၶႂ်ႈလႆႈၶွင်ပိူၼ်ႈ၊ ယႃႇမီးၸႂ်ၼမ်မၢၵ်ႈလူဝ်းၽႃး။ လွင်ႈဢၼ်ဝႃႈ တၢင်းတေႃႇတၢင်းလွင်းၼႆႉ မၼ်းဢမ်ႇၸႂ်ႈဝႃႈ လဵၼ်ႈလၢႆလၢႆ တၢင်းပျေႃႇၸိူဝ်းၼႆႉၶႃႈ။ တၢင်းတေႃႇတၢင်းလွင်းၼႆႉ ပဵၼ်တၢင်းဢၼ် ဢၵျၢင်ႉၸႃႇရိၵႃႉလူႉလႅဝ်၊ ပဵၼ်တၢင်းဢၼ်ၸပ်းၸွႆး မၢင်ၵေႃႉ ၵူၼ်းတူဝ်ၵူၼ်းလွင်း တေႃႇၽၢႆႉၼၼ်ႉ ပေႃးဢမ်ႇလႆႈတေႃႇ ဢမ်ႇယူႇလႆႈ။ ၸပ်းဝႆႉတႄႉ ပေႃးၽႅဝ်ၶိင်ႇမၼ်း ၶႂ်ႈၵႂႃႇတိၵ်းတိၵ်း ၶႂ်ႈတေႃႇတိၵ်းတိၵ်း သုမ်းၵႃႈႁိုဝ်ၼႆၵေႃႈ ၶႂ်ႈၵႂႃႇတေႃႇလွင်းတိၵ်းတိၵ်း ပႄႉၼႆၵေႃႈ ဢမ်ႇၶႂ်ႈၵိုတ်းၶႂ်ႈထၢတ်ႇ။ ၵွပ်ႈၼႆလႄႈ လွင်ႈတေႃႇလွင်ႈလွင်းၼႆႉ မၼ်းပဵၼ်လွင်ႈလီသေဢိတ်း။ တူၺ်းၶႃႈလႄႈ ၵူၼ်းဢၼ်တေႃႇလွင်းပဵၼ်ၸိူင်ႉႁိုဝ် တီႈသုတ်းမၼ်း ပဵၼ်ၵူၼ်းၵွတ်ႇၵူၼ်းၽၢၼ်ၵႂႃႇၸိူင်ႉၼႆတိၵ်းတိၵ်းၶႃႈ။ ယႃႇပေမီးၸႂ်လေႃးၽ လွင်ႈတေႃႇလွင်ႈလွင်း မိူၼ်ၸိူင်ႉၼင်ႇဝႃႈ ၵွပ်ႈပိူဝ်ႈၶႂ်ႈလႆႈၶွင်ပိူၼ်ႈ ၶႂ်ႈလႆႈဝႆးဝႆး ၶႂ်ႈလႆႈငၢႆႈငၢႆႈ ၸႂ်လေႃးၽသေလႄႈ ၸင်ႇလႆႈႁဵတ်း ၸင်ႇလႆႈတေႃႇ ၸင်ႇလႆႈလွင်းၸိူင်ႉၼႆ။ ပီႈၼွင်ႉၶဝ် ၼႆႉပဵၼ်ဢပျတ်ႈလူင် ၼႆႉပဵၼ်တၢင်းဢၼ်ႁဵတ်းႁႂ်ႈဢၵျၢင်ႉၸႃႇရိတ်ႉတ လူႉလႅဝ်လူႉသုမ်း ၽႂ်ၵေႃႈဢမ်ႇၵျႅၵ်ႉ ၽႂ်ၵေႃႈဢမ်ႇလူဝ်ႇ ၵူၼ်းတေႃႇၵူၼ်းလွင်းၸိူင်ႉၼႆ ပိူၼ်ႈယင်းလီၵူဝ်ႁဝ်း။ ပေႃးတေႃႇပေႃးလွင်း ပေႃးသုမ်းမူတ်းၼႆ ပဵၼ်ၸိူင်ႉႁိုဝ်ၼႃႇ။ ဢမ်ႇၸႂ်ႈဝႃႈၽၢၼ် ဢမ်ႇမီးၶဝ်ႈၼမ်ႉတၢင်းၵိၼ်ၵူၺ်းဢမ်ႇၵႃး သမ်ႉတေႁဵတ်းမိူၵ်ႈႁဵတ်းလိူင်ႇ ၽူႈလၵ်ႉၵူၼ်းၸူၼ်ၼႆၵေႃႈ ၵွပ်ႈပိူဝ်ႈ ဢမ်ႇမီးသင်လႄႈ ငိုၼ်းၶမ်းၵေႃႈ ဢမ်ႇၵိုတ်းဢမ်ႇၵႅၼ်ႇသင်လႄႈ လႆႈၵႂႃႇႁဵတ်းဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်း။ ႁဝ်းၶႃႈယၢမ်ႈလႆႈႁၼ် ၵွပ်ႈပိူဝ်ႈ တေႃႇၽၢႆႉသုမ်းၼႃႇလႄႈ ပဵၼ်ၵူၼ်းႁၢႆႉၵူၼ်းမိူၵ်ႈ ႁဵတ်းဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ ပိူၼ်ႈတီႉပိူၼ်ႈယွပ်း တူၵ်းထွင်ႇၸိူင်ႉၼႆၵေႃႈမီး။ သုမ်းတေႃႇႁွတ်ႈထၢၼ်ႈပေႃး ၼႃႈႁိူၼ်းလူႉလႅဝ်ၼႆၵေႃႈမီး။ ႁိူၼ်းယေး ၶၢႆပႅတ်ႈ တေႃႇပႅတ်ႈတင်းမူတ်း ႁိူၼ်းၵႃးလုၵ်း တင်းသဵင်ႈ ဢမ်ႇၵိုတ်းဢမ်ႇၵႅၼ်ႇသင်ၼႆၵေႃႈမီးၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် လွင်ႈတေႃႇလွင်ႈလွင်းၼႆႉ ဢမ်ႇလီသေဢိတ်း ယႃႇပေႁဵတ်းၶႃႈ။ ႁဝ်းၶႃႈတေလႆႈဝႄႈပိူင်ၸိူင်ႉႁိုဝ်ၼႃႇ။ ၼင်ႇႁိုဝ်တေဢမ်ႇပဵၼ်ၵူၼ်းတေႃႇၵူၼ်းလွင်းၼၼ်ႉ ယႃႇပေသွၼ် ယႃႇပေၽိုၵ်း ယႃႇပေမေႃတေႃႇလွင်း ၼႆႉလီသေပိူၼ်ႈၶႃႈယဝ်ႉ။ သွၼ်ပေႃးမေႃမႃးၼႆၵေႃႈ ၶႂ်ႈလဵၼ်ႈယဝ်ႉ ၶႂ်ႈတေႃႇယဝ်ႉ၊ ပေႃးတေႃႇၼႆၵေႃႈ တေၸပ်းယဝ်ႉ။ ပေႃးၸပ်းၼႆ တေတုၵ်ႉၶ။ ယႃႇပေႁႂ်ႈလႆႈမေႃ၊ ယႃႇပေၵႂႃႇၽိုၵ်း၊ ယႃႇပေၵႂႃႇတေႃႇ ၵႂႃႇလွင်း ၵႂႃႇလဵၼ်ႈ၊ ယႃႇပေၵႂႃႇၸၢမ်းတူၺ်း။ မေႃယူႇသေတႃႉၵေႃႈ ယႃႇပေတေႃႇပေလွင်း ယႃႇပေလဵၼ်ႈ၊ ယႃႇပေၵႂႃႇတူၺ်း ၵႂႃႇၸႂ်း တီႈပၢင်တေႃႇပၢင်လွင်း။ မၢင်ၵေႃႉ တိုတ်းယဝ်ႉ တွၼ်ႈယဝ်ႉဝႃႈ ဢမ်ႇတေႃႇယဝ်ႉ၊ ပေႃးယဝ်ႉ ၵိုတ်းယဝ်ႉ၊ ဢမ်ႇတေႃႇဢမ်ႇလွင်းသေပွၵ်ႈယဝ်ႉ၊ ဢမ်ႇလဵၼ်ႈသေပွၵ်ႈယဝ်ႉ ဝႃႈၼႆသေတႃႉၵေႃႈ ပေႃးၵႂႃႇထူပ်းၵႂႃႇၺႃးယဝ်ႉ ၵႂႃႇႁၼ်ပိူၼ်ႈတေႃႇလွင်းယဝ်ႉၼႆ ဢမ်ႇတဵင်ႈလႆႈၸႂ်ၸဝ်ႈၵဝ်ႇ ၼႆၵေႃႈ လႆႈပႃးၵႂႃႇ လႆႈတေႃႇလွင်းၶိုၼ်းၵႂႃႇ၊ သမ်ႉၶိုၼ်းလႆႈတေႃႇလွင်းလႄႈ လႆႈၸပ်းၵႂႃႇၼႆၵေႃႈမီး။ ၵွပ်ႈၼႆ ပေႃးဝႃႈတေတိုတ်းတေတွၼ်ႈ တေၸုၼ်ႉတေပႅတ်ႈတႄႉၼႆ ယႃႇပေၵႂႃႇတူၺ်း ၵႂႃႇၸႂ်း တီႈဢၼ်ပိူၼ်ႈတေႃႇပိူၼ်ႈလွင်းၸိူဝ်းၼႆႉ တီႈပၢင်တေႃႇပၢင်လွင်းၼၼ်ႉၵေႃႈ ယႃႇပေၵႂႃႇ။ ပေႃးၶႂ်ႈတိုတ်းတွၼ်ႈၸုၼ်ႉပႅတ်ႈ ဢၼ်ၸပ်းၸွႆး လွင်ႈတေႃႇလွင်းဝႃႈၼႆ လူဝ်ႇဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးမႄးပၼ်လႆႈ ႁူဝ်ၸႂ်ႁဝ်းၶႃႈ။ မၼ်းၸဝ်ႈႁဵတ်းပၼ်လႆႈ ႁႂ်ႈႁဝ်းၶႃႈၸုၼ်ႉပႄႇပႅတ်ႈလႆႈ တွၼ်ႈတိုတ်းလႆႈ ဢၼ်ႁဝ်းၶႃႈၸပ်းၸွႆး ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉၶႃႈ။ ၽြႃးၸဝ်ႈယေႇသု ဢဵတ်းလူပွႆႇဝၢင်းၶၢင်းပၼ် တၢင်းမိူၵ်ႈႁဝ်းၶႃႈ ဝူတ်ႈဢပျတ်ႈႁဝ်းၶႃႈ ၸိူဝ်းၼၼ်ႉလႄႈ မၼ်းၸဝ်ႈမႄးပၼ်ၸူဝ်ႈတႃႇဢသၢၵ်ႈ ႁႂ်ႈလႆႈပဵၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇ ၵူၼ်းဢၼ်မႂ်ႇ မီးဢၵျၢင်ႉၸရိတ်ႉတဢၼ်မႂ်ႇ ၵႃႈၼႂ်းၽြႃးၸဝ်ႈယေႇသုၶႃႈ။ ၵျၢမ်းတေႃႇမျၢတ်ႈ ၽြႃးပဵၼ်ၸဝ်ႈလၢတ်ႈဝႆႉဝႃႈ ၵေႃႉဢၼ်မီးၼႂ်းၽြႃးၸဝ်ႈယေႇသုၼၼ်ႉ ပဵၼ်ၵူၼ်းၵိူတ်ႇမႂ်ႇမႂ်ႇ ဝႃႈၼႆၶႃႈ။ ၵွပ်ႈၼႆလႄႈ ပဵၵ်ႉသမ်ႉဝႃႈ ပဵၼ်ၵူၼ်းတူဝ်ၵူၼ်းလွင်း ၸပ်းယူႇၼႂ်းဢၼ်ဢမ်ႇလီဢမ်ႇငၢမ်းသေတႃႉၵေႃႈ ပေႃးဝႃႈႁဝ်းၶႃႈ ဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု သူးတွင်းလဝ်ႈယွၼ်းတိူင်ႇႁႃမၼ်းၸဝ်ႈ ဝႃႈၼႆၸိုင် မၼ်းၸဝ်ႈတေၵႄႇသႄႇၶျွတ်ႈဢဝ်ႁဝ်းၶႃႈ ႁႂ်ႈလႆႈလွတ်ႈဢွၵ်ႇသေၵႃႈၼႂ်းဢၼ်ၸပ်းၸွႆး ၼႂ်းလွင်ႈတေႃႇလွင်ႈလွင်းသေလႄႈ ႁဝ်းၶႃႈတေလႆႈပဵၼ်ၵူၼ်းလီမႃး ၵူၼ်းမႂ်ႇမႃးၸိူင်ႉၼႆၶႃႈ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းဢၼ်ပဵၼ်ၸၢဝ်းၶိူဝ်း ဢမဵဝ်းတႆးႁဝ်းၶႃႈ ယႃႇပေႁႂ်ႈလႆႈလူႉသုမ်းၵႃႈၼႂ်းလွင်ႈတေႃႇလွင်ႈလွင်းၸိူင်ႉၼႆ။ ယႃႇပေၵႂႃႇလဵၼ်ႈ ယႃႇပေၵႂႃႇၸပ်း ယႃႇပေၵႂႃႇတေႃႇၵႂႃႇလွင်း ယႃႇပေႁႂ်ႈလႆႈသုမ်း ယႃႇပေႁႂ်ႈလႆႈပဵၼ်ၵူၼ်းၽၢၼ် ၵူၼ်းၵွတ်ႇ ယႃႇပေႁႂ်ႈၼႃႈႁိူၼ်းလႆႈၽိတ်းလႆႈမေႃးၵၼ် လႆႈလူႉလႆႈလႅဝ်ၵႂႃႇၸိူင်ႉၼႆ။ ႁႂ်ႈပီႈၼွင်ႉႁဝ်းၶဝ်ၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈၽြႃးၸဝ်ႈယေႇသုပၼ်တၢင်းလီ ႁႂ်ႈလႆႈမီးဢၵျၢင်ႉၸရိတ်ႉတဢၼ်လီလႄႈ ယႃႇပေတေႃႇပေလွင်းသေၵေႃႉသေၵမ်း ဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆးၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ၼႆႉပဵၼ်ထမ်ႇမၵျၢမ်းလိၵ်ႈ ဢၼ်ပဵၼ်ၵျၢမ်းတြႃးၽြႃးၸဝ်ႈယေႇသု ဢၼ်သင်ႇသွၼ်သုင်းမႃႇႁဝ်းၼၼ်ႉၵူၺ်းၶႃႈယဝ်ႉ။ သြႃႇ သြႃႇ။ မႂ်းတေသႂ်ႇသင်။ သႂ်ႇမူၵွႆး။ ဢဝ်လႄႈၵေႃႈသႂ်ႇ ထၢမ်မႃးလႄႈ။ ၵွႆးၶီႈမႂ်း။ ဢဝ် တေၵေႃႈမဝ်းဝႆႉ။ ပိုတ်ႇဢဝ်ၼႃႈ ပိုတ်ႇဢဝ်ၼႃႈ ပိုတ်ႇဢဝ်။ ဢႃႈ ယႃႇ ၽႃႇမႃး ၽႃႇမႃးလႄႈ ၽႃႇမႃးလႄႈ ၽႃႇမႃးလႄႈ။ တၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိုဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်း ႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်း ႁႂ်ႈၽိတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူႁူႉၸွမ်း။ မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢၵ်ႇၸႂ် လုၵ်ႈမေးၶဝ်ဢမ်ႇတူၺ်း၊ ၽူဝ်ႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ပႅတ်ႈ၊ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃထူ။ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ၊ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ပႅတ်ႈ ၼႆဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိုဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ်၊ ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ်၊ ယႃႈၽိၼ်ႇလႄႈယႃႈမဝ်း ၼႆဢမ်ႇလီလဵၼ်ႈၵဝ်။ မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ၊ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ်၊ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ်။ ၶူဝ်းၶမ်းသိုဝ်ႉသေလၢႆ ပေႃႈသင်ႇဝႃႈယႃႇၶၢႆ၊ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းပႅတ်ႈ ၼႆဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိုဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်း ႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်း ႁႂ်ႈၽိတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆၸွင်ႇသူႁူႉၸွမ်း။ မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢင်ၸိူဝ်း လုၵ်ႈမေးၶဝ်ဢမ်ႇတူၺ်း၊ ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ပႅတ်ႈ၊ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃထူ။ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ၊ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ပႅတ်ႈ ၼႆဢမ်ႇလီပဵၼ်သေဢိတ်းယဝ်ႉ တႆးႁဝ်းၶိူဝ်းႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိုဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ်၊ ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ်၊ ယႃႈၽိၼ်ႇလႄႈယႃႈမဝ် ၼႆဢမ်ႇလီလဵၼ်ႈၵဝ်။ မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ၊ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ်၊ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၽိၼ်ႇ၊ ၶူဝ်းၶမ်းသိုဝ်ႉသေလၢႆ ယႃႇၵဝ်ပႅတ်ႈ ၼႆႉဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။